วิทยุกระจายเสียงแห่งประเทศไทย จังหวัดเชียงใหม่ AM 1476 กิโลเฮิรตซ์ สถานีวิทยุภาคภาษาชาติพันธุ์แห่งเดียวในประเทศไทย ที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล ႁႃႉ ၵႅဝ်ႈ ၵူၺ်းသင်ၵဵတ်ႇၵေႃႈ ၼႂ်းပတိထိၼ်ထႆးဢႃႉ မီးဝၼ်းသမ်ၶၼ်ၵဵဝ်ႇၵပ်းသထႃးပၼ်ၽြႃးမႁႃႇၵသၢတ်ႈ ယူႇၵိူပ်ႇထုၵ်ႇလိူၼ်လူၺ်ႈၼႃႇ။ တႄႉၵႃႈၼႆႉ။ တႄႉၵႃႈ။ ပႆႇယၢင်ႇၶဵၼ် လိူၼ်မၵရႃၶူမ် ဝၼ်းထီႉ 17 ဝၼ်းပေႃႈၶုၼ်ရၢမ်းၶမ်းႁႅင်၊ ဝၼ်းထီႉ 18 ဝၼ်းသူမ်တဵတ်ႉၽြႃးၼရႄးသူၼ်မႁႃရၢတ်ႈ၊ သူၼ်လိူၼ်မီးၼႃၶူမ် ဝၼ်းထီႉ 31 ဝၼ်းၽြႃးပၢတ်ႈသူမ်တဵတ်ႉၽြႃးၼင်ႈၵလႃႉၸဝ်ႈယူႇႁူဝ် 2 မေႇသႃႇယူၼ်း၊ ဝၼ်းၶၢႆႉဝၼ်းၽြႃးသူမ်ၽူပ်ႉ ၵရူမ်သူမ်တဵတ်ႉၽြႃးထႅပ်ႈရၢတ်ႈ 6 မေႇသႃႇယူၼ်း၊ ဝၼ်းၸၵ်ႉၵရီႇ 4 ၽိုတ်ႉသၽႃၶူမ်၊ ဝၼ်းၶျၢတ်ႈမူင်းၶူၼ် 3 မိထုၼႃႇယူၼ်း၊ ဝၼ်းၸရိူင်ႇၽၸူၼ်မၽၼ်သႃ သူမ်တဵတ်ႉၽြႃးၼင်ႈၸဝ်ႈၽြႃးပရူမ်ရႃႇၶျီႇၼီႇ။ ဢိူဝ်ႈ ၸႂ်ႈ ၸႂ်ႈ။ ဝၼ်းထီႉ 28 ၵရၵတႃၶူမ် ဝၼ်းၸရိူင်ႇၽၸူၼ်မၽၼ်သႃ ၽြႃးပၢတ်ႈသူမ်တဵတ်ႉၽြႃးၸဝ်ႈယူႇႁူဝ်၊ ဝၼ်းထီႉ 12 သိင်ႁႃၶူမ် ၵႂႃႇဝၼ်းမႄႈႁႅင်ႇၶျၢတ်ႈ၊ 24 ၵၼ်ယႃႇယူၼ်း ဝၼ်းမႁိတူၼ်ၼႆႉ။ လိူၼ်တုလႃၶူမ် ၵေႃႈမီးဝၼ်းသမ်ၶၼ် ၵေႃႈၶိုဝ်း 13 တုလႃ ဝၼ်းၶၢႆႉဝၼ်းသဝၼ်ၶူတ်ႉ ၶွင်ၼႂ်ႁူဝ်ရႃႇၸၵၢၼ်ထီႉ 9၊ ဝၼ်းထီႉ 21 တုလႃ ဝၼ်းၶၢႆႉဝၼ်းၽြႃးရႃႇၸသူမ်ၽူပ်ႉ သူမ်တဵတ်ႉယႃႇ လႄႈၵေႃႈ 23 တုလႃ ၵေႃႈပဵၼ်ဝၼ်းပိယမႁႃရၢတ်ႈ။ ဝၼ်းထီႉ 14 ၽိုတ်ႉသၸိၵႃႇယူၼ်း ဝၼ်းၽြႃးပီႇတႃႇႁႅင်ႇၶုၼ်လူင်၊ 25 ၽိုတ်ႉသၸိၵႃႇယူၼ်း ဝၼ်းဝၶျိရႃႇဝုတ်ႉ။ လႄႈၵေႃႈ ဝၼ်းသမ်ၶၼ်ၼႂ်းလိူၼ်ထၼ်ဝႃၶူမ် ၶိုဝ်း ဝၼ်းထီႉ 5 ဝၼ်းပေႃႈႁႅင်ႇၶျၢတ်ႈၶႃႈ။ သင်ၶူမ်ထႆးႁဝ်းဢႃႉ ႁႂ်ႈၶႂၢမ်းသမ်ၶၼ်ၵပ်းဝၼ်းလဝ်ႇၼႆႉ။ ၵူၼ်းထႆးႁၵ်ႉလႄႈၵေႃႈ ထိူတ်ႇထူၼ်းသထႃးပၼ်ၽြႃးမႁႃႇၵသၢတ်ႈ ၽြႃးသထႃးပၼ်ၽြႃးမႁႃႇၵသၢတ်ႈ ယူႇၵူႈၵပ်းၵူၼ်းထႆးမႃးယၢဝ်းယၢဝ်းၼၢၼ်း။ ปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ค่ะ ผู้ใช้สิทธิบัตรทองหรือบัตร 30 บาท วันนี้หากต้องการย้ายหน่วยบริการประจำ ไม่ใช่เรื่องยุ่งยากอีกต่อไป ย้ายเองได้ด้วยวิธีง่ายๆ ผ่านระบบออนไลน์ เพียงดาวน์โหลดแอปพลิเคชัน สปสช. หรือ แอดไลน์ สปสช. พิมพ์ไลน์ ID @NHSO เลือกเปลี่ยนหน่วยบริการ และทำตามขั้นตอน แค่นี้ก็ย้ายหน่วยบริการได้แล้ว แถมยังสามารถใช้สิทธิรักษาได้ทันที สอบถามเพิ่มเติมได้ที่ สายด่วน สปสช. 1330 ข่าวดี ผู้มีสิทธิบัตรทอง หรือบัตร 30 บาท ที่อยู่ในพื้นที่กรุงเทพและปริมณฑล 5 จังหวัด นนทบุรี ปทุมธานี สมุทรปราการ สมุทรสาคร และนครปฐม หากเจ็บป่วยทั่วไป พบแพทย์ออนไลน์ได้ ครอบคลุม 42 โรค พร้อมจัดส่งยาถึงบ้าน สะดวก รวดเร็ว ไม่ต้องรอนาน อยู่บ้านก็ใช้สิทธิบัตรทองหาหมอได้ เพียงเลือกรับบริการกับ 4 แอปพลิเคชัน ได้แก่ แอป Saluber MD แอป Clinic แอป หมอดี และ LINE Totally Telemed สอบถามเพิ่มเติม สายด่วน สปสช. 1330 ฝนตกหนัก น้ำท่วม ภัยธรรมชาติที่เราหลีกเลี่ยงไม่ได้ แต่เราสามารถเตรียมตัวให้พร้อมเพื่อความปลอดภัยของทุกคนในครอบครัวได้ ก่อนน้ำมา เตรียมตัวให้พร้อม เก็บของสำคัญขึ้นที่สูง เช่น เอกสารสำคัญ เงินสด และสิ่งของจำเป็นอื่นๆ และถ้าหากบ้านอยู่ในพื้นที่เสี่ยง ให้ติดตามข่าวสารจากทางราชการอย่างใกล้ชิด เตรียมไฟฉาย แบตเตอรี่สำรอง วิทยุสื่อสาร และยาสามัญประจำบ้านไว้ให้พร้อม และอย่าลืมตรวจสอบเส้นทางอพยพที่ใกล้ที่สุดด้วย ขณะเกิดน้ำท่วม อย่าเดินฝ่าน้ำที่ไหลแรง หลีกเลี่ยงการสัมผัสกระแสไฟฟ้า และหากต้องอพยพ ให้ปฏิบัติตามคำแนะนำของเจ้าหน้าที่อย่างเคร่งครัด เมื่อภัยผ่านพ้น ตรวจสอบความเสียหายของบ้าน และทำความสะอาดเพื่อป้องกันโรคที่มากับน้ำท่วม เตรียมตัวให้พร้อม ก่อนภัยมาถึง เราจึงจะปลอดภัย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ပီႈၼွင်ႉၶဝ် သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတၢင်းမီးတၢင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆ ၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053 276 068 လႄႈ 092 246 8579။ မိူဝ်ႈႁဝ်းပႆႇမီးငိုၼ်းတႄႉ ၼႂ်းၶူင်းၵၢၼ်လူင်ၼႆႉ ၼႆႉ ႁဝ်းဢမ်ႇၵူဝ်တၢႆ၊ ၽိူဝ်ႇႁဝ်းမီးငိုၼ်းၼမ်ၼမ်မႃးၼႆ သမ်ႉၵူဝ်တၢႆၶႃႈဝႃႈ။ မိူဝ်ႈပႆႇမီးငိုၼ်းတႄႉ ၵိၼ်ၸိူင်ႉႁိုဝ်ၵေႃႈဝၢၼ် ၼွၼ်းၸိူင်ႉႁိုဝ်ၵေႃႈလပ်း။ ၵူၺ်းၵႃႈ ၽိူဝ်ႇႁဝ်းမီးငိုၼ်းၶမ်းၼမ်မႃး ၼွၼ်းၵေႃႈဢမ်ႇႁပ်ႉလပ်းလီလီ ၼွၵ်ႈႁိူၼ်းၼႂ်းႁိူၼ်း ၶတ်းၵၢၵ်ႇၸေႃး ႁူၺ်ႇယႂ်ႇႁူၺ်ႇလူင် လဵင်ႉပႃးမႃ မေႃႁဝ်ႇမုၵ်ႉမုၵ်ႉလူင်သေ ၸၢင်ႈလုၵ်ႈလဵင်ႉဝႆႉၼမ်ၼမ် ႁဵတ်းၼၼ်ယူႇၵေႃႈ ၸႂ်ယင်းပႆႇၶႂ်ႈၼိမ် ယႄႈမီးငိုၼ်းၼမ် ယႄႈလႆႈမႆႈၸႂ်ၼမ် ပေႃးဢမ်ႇသၢင်ႇထုၵ်ႇၼႆ ယွၼ်ႉၵေႃႈ ငိုၼ်းၶမ်းသေ ပိူၼ်ႈၸၢင်ႈမႃးလၵ်ႉမႃးၸူၼ် ပေႃးဢမ်ႇသၢင်ႇထုၵ်ႇၼႆ ဢသၢၵ်ႈမၼ်း ၸၢင်ႈလူႉသုမ်းၸွမ်းယူႇ။ ဢသၢၵ်ႈမၼ်း ၸၢင်ႈလူႉသုမ်းၸွမ်းယူႇ။ ဢမ်ႇၸႂ်ႈၶႃႈႁိုဝ်။ ငိုၼ်းၶမ်းၼႆႉ မိူဝ်ႈပႆႇမီးၵေႃႈ လႆႈတုၵ်ႉၶႃႉ၊ မီးမႃးယဝ်ႉၵေႃႈ လႆႈတုၵ်ႉၶႃႉၸွမ်းမၼ်းလႄႈ။ ဢမ်ႇၸႂ်ႈရတၼႃႇ ဢၼ်ၸႅတ်ႈၸၢင်ႇ၊ ရတၼႃႇ ဢၼ်ၸႅတ်ႈၸၢင်ႇ ဢၼ်ၸၢင်ႈလႆႈ ပိုင်ႈဢိင်သေ ပၼ်တၢင်းသိူဝ်းယဵၼ်ၼႆႉ ပဵၼ်ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ သၢမ်ၸဝ်ႈ ၼၼ်ႉၵူၺ်းၶႃႈယဝ်ႉ။ သဵင်ၵွင်မွင်းလႄႈသဵင် သဵင်ၵွင်မွင်းလႄႈသဵင် မေႃပၼ်ယူႇတီႈၼႂ်းပွႆး။ မႃးလႄႈယိင်းဢိူၺ်း မႃး မႃး မႃး၊ မႃးလႄႈၸၢႆးဢိူၺ်း မႃး မႃး မႃး။ ၽႂ်ယႃႇပေထိူင်း ၽႂ်ယႃႇပေလွႆ သူင်ႇသိုဝ်ႉၶဝ်ႈပွႆး ၵႃႈပၼ်ၵွင်ၵႃႈၽဵင်ႇၵၼ်။ မူၼ်ႈမူၼ်ႈသိူဝ်းၸႂ်တႄႉ မူၼ်ႈမူၼ်ႈသိူဝ်းၸႂ်ယဝ်ႉ ႁဝ်းၵႃႈၽဵင်ႇၵၼ်ယိင်းၸၢႆး။ တၢင်းၵႃႈႁွမ်ၸႂ်သိူဝ်းသိူဝ်းသိူဝ်း တၢင်းၵႃႈၽွမ်ႉၵၼ်မူၼ်ႈမူၼ်ႈမူၼ်ႈ ယုမ်ႇတေႃႇၵၼ်လူး ၽႂ်ယႃႇၽူမ်ႇမိူဝ်း ႁူမ်ႈႁွမ်သိူဝ်းမူၼ်ႈ ၵႃႈပၼ်ၵွင်ၵႃႈၽဵင်ႇၵၼ်။ မႃးဢိူၺ်းမႃး ပျေႃႇမူၼ်ႈသူင်ႇသိူဝ်း ၵႃႈပၼ်ၵွင် ၵႃႈပၼ်ၵွင်။ သူလႄႈတင်းႁဝ်း မၼ်းဢမ်ႇၸႂ်ႈပိူၼ်ႈၵူၺ်းပဵၼ် ပီႈဢွၵ်ႇၼွင်ႉၶႆႈၵၼ် ၽွမ်ႉၽဵင်ႇၸႂ်ၵႃႈပၼ်ၵွင်။ မႃးဢိူၺ်းမႃး ပျေႃႇမူၼ်ႈသူင်ႇသိူဝ်း ၵႃႈပၼ်ၵွင် ၵႃႈၽဵင်ႇၵၼ်။ သူလႄႈတင်းႁဝ်း မၼ်းဢမ်ႇၸႂ်ႈပိူၼ်ႈၵူၺ်းပဵၼ် ပီႈဢွၵ်ႇၼွင်ႉၶႆႈၵၼ် ၽွမ်ႉၽဵင်ႇၸႂ်ၵႃႈပၼ်ၵွင်။ ၾိင်ႈၾိင်ႈထုင်းႁဝ်းသူ ၾိင်ႈၾိင်ႈထုင်းႁဝ်းသူ မိူဝ်ႈၵွၼ်ႇဢွၼ်မီးမႃး ထုင်းၾိင်ႈတႆးႁဝ်း ၶိူဝ်းတႆးႁဝ်း ထုင်းၾိင်ႈမိူင်းႁဝ်း မိူင်းတႆးႁဝ်း တႆးလူဝ်ႇႁၵ်ႉပႅင်း ၽွမ်ႉၵၼ်ပဵၼ်ႁႅင်း သၢႆလႅင်းပိူင် ႁႂ်ႈ ႁႂ်ႈမႂ်ႇသုင် ႁႂ်ႈမႂ်ႇသုင်။ မႃးဢိူၺ်းမႃး ပျေႃႇမူၼ်ႈသူင်ႇသိူဝ်း ၵႃႈပၼ်ၵွင် ၵႃႈပၼ်ၵွင်။ သူလႄႈတင်းႁဝ်း မၼ်းဢမ်ႇၸႂ်ႈပိူၼ်ႈၵူၺ်းပဵၼ် ပီႈဢွၵ်ႇၼွင်ႉၶႆႈၵၼ် ၽွမ်ႉၽဵင်ႇၸႂ်ၵႃႈပၼ်ၵွင်။ မႃးဢိူၺ်းမႃး ပျေႃႇမူၼ်ႈသူင်ႇသိူဝ်း ၵႃႈပၼ်ၵွင် ၵႃႈၽဵင်ႇၵၼ်။ သူလႄႈတင်းႁဝ်း မၼ်းဢမ်ႇၸႂ်ႈပိူၼ်ႈၵူၺ်းပဵၼ် ပီႈဢွၵ်ႇၼွင်ႉၶႆႈၵၼ် ၽွမ်ႉၽဵင်ႇၸႂ်ၵႃႈပၼ်ၵွင်။ ၶၢဝ်းၾူၼ်ၶႃႈ။ မိူၼ်ၼင်ႇ တၢင်းပဵၼ်တႃၸဵပ်းတႃလႅင် တၢင်းပဵၼ်တိၼ်ႁေႃ တၢင်းပဵၼ်ၶူမ်းၶူမ်းၵၢႆးၵၢႆး ၸွမ်းၼိူဝ်ႉၼင်ၼႆၶႃႈ။ တၢင်းပဵၼ်ဢႆ တၢင်းပဵၼ်ဝတ်းၶႃႈၼေႃႈ တၢင်းပဵၼ်ယူႇဢမ်ႇလီၵိၼ်ဢမ်ႇဝၢၼ် မီးလူမ်းမႆႈၶႆႈၼၢဝ် ၸဵမ်ၸိူဝ်းၼင်ႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶဝ် ဢမ်ႇၼၼ်ၵေႃႈ ဢွင်ႈတီႈယူႇတၼ်းသဝ်းႁဝ်းၶႃႈၼၼ်ႉ ထုၵ်ႇလီလႆႈမီးဝႆႉ တိုၵ်ႉယႃႈယႃဝႆႉတီႈႁိူၼ်း မိူၼ်ၼင်ႇ တွၼ်ႈတႃႇတေ ယူတ်းယႃႁူဝ်တီးမၼ်းၼႆၼၼ်ႉၶႃႈ။ မိူၼ်ၼင်ႇ ယႃၽႃႇရသီႇတမေႃးႁႃႉ ယႃလၢင်ႉတႃႁႃႉ ၼႆၶႃႈၼေႃႈ။ ယဝ်ႉၵေႃႈ ယႃတွင်ႉႁႄႈ တွင်ႉၵႂႃႇ တွင်ႉပုပ်ႉ တွင်ႉပွင်ႁႃႉ ၼႆၶႃႈ။ တၢင်းပဵၼ်ၶၢဝ်းၼႆႉၵေႃႈ တေပဵၼ်တၢင်းပဵၼ်ယဵဝ်ႈၼူၸွမ်းၶႃႈၼေႃႈ။ ၵွပ်ႈပိူဝ်ႈၼၼ် လူဝ်ႇလႆႈၾၢင်ႉၵၼ်ဝႆႉ ယူတ်းယႃႁူဝ်တီးမၼ်းၵွၼ်ႇ ၼႆၶႃႈ။ သင်ၸိူဝ်ႉဝႃႈ ဢမ်ႇႁူႉ ယႃႇပေလႃႈလီၵႂႃႇ ဢဝ်ယႃႈယႃမႃးၵိၼ် မႃးတႃးႁင်းၵူၺ်း ၵမ်းမႃး မၼ်းတေမူတ်းဢႃႇယုႁႃႉ ဢမ်ႇၼၼ်ၵေႃႈ မၢင်ၵေႃႉမၼ်း ဢမ်ႇၸႂ်ႉလႆႈ ၸိူင်ႉၼင်ႇၼႆၶႃႈ။ ယႃႈယႃၼႆႉ ဢမ်ႇၸႂ်ႈဝႃႈ တေၸႂ်ႉလႆႈၵူႈၵေႃႉ မၢင်ၵေႃႉၵေႃႈ ဢမ်ႇထုၵ်ႇမႅၼ်ႈၸွမ်းမၼ်း ၸိူင်ႉၼင်ႇၼႆၵေႃႈ ၸၢင်ႈပဵၼ်လႆႈ။ ယွၼ်ႉပိူဝ်ႈၼၼ် လွင်ႈတၢင်းၸိူဝ်းၼႆႉ ပီႈၼွင်ႉႁဝ်းၶဝ်ၵေႃႈ ထုၵ်ႇလီလႆႈၾၢင်ႉၵၼ်ဝႆႉ။ ယဝ်ႉၵေႃႈ သင်ပဵၼ်လႆႈၸိုင် ဢဝ်ၵႂႃႇယူတ်းယႃတီႈ ႁူပ်ႉထူပ်းမေႃယႃ ၶၼ်ၶၼ်ၽႂ်းၽႂ်း တေလီလိူဝ်သေပိူၼ်ႈ ၼင်ႇႁိုဝ်ပေႃးတေၶိုတ်းတၼ်း ယဝ်ႉၵေႃႈ ယူတ်းယႃလႆႈၽႂ်းၽႂ်းၼႆၼၼ်ႉၶႃႈ။ ၵေႃႈဢဝ်မႃးၾၢၵ်ႇတွၼ်ႈ ၸူးထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈၼေႃႈ။ လိုဝ်ႈႁႂ်ႈၸႂ်ထွမ်ႇလႆႈ ၽဵင်းၵႂၢမ်းၼိုင်ႈႁူဝ် ၵမ်းမႃး တေဢဝ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈႁႅင်းၵၢၼ်ၶႃႈၼေႃႈ။ လွင်ႈဝတ်းဝႆႉႁႅင်းၵၢၼ် လွင်ႈဝတ်းဝႆႉလၢႆလွင်ႈလၢႆဢၼ် မႃးၾၢၵ်ႇတွၼ်ႈ ၸူးထိုင်ပီႈၼွင်ႉႁဝ်းၶဝ် ယႃႇပေၽုမ်ႈၶၢႆႉၵႂႃႇတၢင်းလႂ် ပႂ်ႉထွမ်ႇၸွမ်းၵၼ် တေႃႇလၢႆးၵၢၼ်ႁဝ်းၶႃႈ တေႃႇၼႂ်းတွၼ်ႈၵၢၼ်ႁူင်းပွႆႇသဵင်ႁဝ်းၶႃႈ ပေႃးသုတ်းယဝ်ႉတူဝ်ႈ တေႃႇထိုင် 11 မူင်းၵၼ်ၵွၼ်ႇၼႆၶႃႈၼႃႈ။ တေႃႈလဵဝ် လိုဝ်ႈႁႂ်ႈလိုဝ်ႈၸႂ်ထွမ်ႇတူၺ်း ၽဵင်းၵႂၢမ်းဝၢၼ်ႁူဝ်ထုၵ်ႇၸႂ်ၵၼ်ၵွၼ်ႇၶႃႈ။ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 7 ၼႆႉၼႆၵေႃႈ သမ်ႉတေပဵၼ်ဝၼ်းဢၼ်ပဵၼ်ဝၼ်းၵိူတ်ႇၶွပ်ႈၶူပ်ႇမႃး สมเด็จพระเจ้าน้องนางเธอ เจ้าฟ้าจุฬาภรณ์วลัยลักษณ์ อัครราชกุมารี ၼႆၼၼ်ႉၶႃႈ กรมพระยาศรีสว่างควัฒน วรขัตติยราชนารี ၸိုဝ်ႈၵေႃႈလၢတ်ႈယၢပ်ႇၼႅၼ်ႈၶႃႈၼေႃႈ ပီႈၼွင်ႉၶဝ်ၶႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ဢၢၼ်ႇၽိတ်းဢၢၼ်ႇထုၵ်ႇၵေႃႈ ၶတ်းၸႂ်ဢၢၼ်ႇထုၵ်ႇၶႃႈၼႃႇ။ ၵွပ်ႈပိူဝ်ႈဝႃႈၼၼ်လႄႈ တေပဵၼ်ဝၼ်းဢၼ်ပိူၼ်ႈႁွင်ႉဝႃႈ วันคล้ายวันประสูติ สมเด็จพระเจ้าน้องนางเธอ เจ้าฟ้าจุฬาภรณ์วลัยลักษณ์ อัครราชกุมารี ၼႆၼၼ်ႉၶႃႈ ၼႂ်းဝၼ်းမိူဝ်ႈၼႆႉ ၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈ ယုၵ်ႉၵုင်ႇယေႃးမုၼ် ယွၼ်းသူးပၼ်ႁႂ်ႈဢႃႇယုယၢဝ်းယိုၼ်းၵႂႃႇသေၵမ်း ၼႆၼၼ်ႉၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈ ၸူးထိုင်ထႅင်ႈၼိုင်ႈဢၼ် ၼႆၼၼ်ႉၶႃႈ။ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၽၢၵ်ႇတွၼ်ႈတူၺ်းထိုင်ၵၼ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈ ယဝ်ႉၵေႃႈ ထႅင်ႈၵမ်းၼႆႉ ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ် မိူၼ်ၼင်ႇတၢင်းမိူင်းၾၢင်ၼၼ်ႉ ၼႆၶႃႈၼေႃႈ။ တၢင်းမိူင်းၾၢင် မိူင်းၾၢင် ၽႂ်ယူႇတၢင်းမိူင်းၾၢင်ၵၼ်ၽွင်ႈ မိူင်းၾၢင် ၸႄႈတွၼ်ႈၵဵင်းမႂ်ႇၼၼ်ႉ ၼႆၶႃႈ။ ယဝ်ႉပိူၼ်ႈၵေႃႈ ပိုတ်ႇႁႂ်ႈပီႈၼွင်ႉၶဝ် ၵႂႃႇယိုၼ်ႈၵႄႈလိတ်ႈပၼ်ႁႃ သၼ်ႇၶျၢတ်ႈ ယဝ်ႉၵေႃႈ สถานะบุคคล ၼႆၶႃႈ။ ဢၼ်လွႆသထႃႇၼ ၼႂ်းဝၼ်းထီႉ 1 လိူၼ် 7 2568 ၼႆႉ တေႃႇထိုင်ဝၼ်းထီႉ 15 လိူၼ် 9 ၵၼ်ႇယႃႇယူၼ်း 2568 ၼႆၶႃႈ။ လူဝ်ႇႁၢင်ႈႁႅၼ်းလၵ်းထၢၼ်ႁႂ်ႈယဝ်ႉတူဝ်ႈ ၼႆၶႃႈ။ สำเนาทะเบียนบ้าน၊ เอกสารสำรวจประวัติแบบ 89 แบบ ทร 38 ข ไว้กับตัว ၸဵမ်ၸိူဝ်းၼႆႉ ติดต่อผู้ใหญ่บ้าน กำนัน ก่อน ၼႆၶႃႈ။ တွၼ်ႈတႃႇတေၵႂႃႇလူင်းသဵၼ်ႈသၢႆမၢႆ ယဝ်ႉၵေႃႈ ၸတ်းႁဵတ်းလၵ်းထၢၼ်ဢေႇၵသၢၼ် တႃႇတေၵႂႃႇယိုၼ်ႈယွၼ်းတီႈလုမ်းၸႄႈဝဵင်း ဢမ်ႇၼၼ်ၵေႃႈ ဢမ်းၽိူဝ်း ၼႆၼၼ်ႉၶႃႈ။ ဢၼ်ၼႆႉၵေႃႈ တၢင်းမိူင်းၾၢင် ယဝ်ႉၵေႃႈ လၢႆလၢႆတီႈ ပိူၼ်ႈၵေႃႈ ႁႂ်ႈႁၢင်ႈႁႅၼ်းၵၼ်ဝႆႉၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇတေၵႂႃႇတေႃႇ ယိုၼ်ႈၵႂႃႇပဵၼ်ႇ မိူၼ်ၼင်ႇတၢင်းမႄႈႁွင်ႈသွၼ်ၵေႃႈၵႂႃႇၶႃႈၼေႃႈ။ တၢင်းမႄႈႁွင်ႈသွၼ် မႄႈၾႃႉလူင် ၵဵင်းႁၢႆး ၵဵင်းမႂ်ႇ ဝဵင်းႁႅင် လၢႆလၢႆတီႈ လၢႆလၢႆတၢင်း ပေႃးယူႇတၢင်းၵုင်းထဵပ်ႈၵေႃႈ ၵႂႃႇတီႈၵုင်းထဵပ်ႈ၊ ဝတ်းဝႆႉႁဝ်းၶႃႈ ႁဵတ်းဝႆႉတီႈလႂ်ၵေႃႈ ၵႂႃႇတီႈၼၼ်ႈ။ ၵမ်းပေႃးထၢမ်ဝႃႈ ဝတ်းဝႆႉ ဢၼ်ဝႆႉ 10 ပီ ႁူဝ် 000 ၼႆႉ တွင်ႈလႆႈဢမ်ႇလႆႈၶႃႈၼေႃႈ။ တေပဵၼ်ၸွမ်းၼင်ႇဢၼ်ၶဝ်ႈမႃး ၸွမ်းၼင်ႇၶၵ်ႉတွၼ်ႈ မတိ ครม. ဢၼ်ပိူၼ်ႈတမ်းဝၢင်းဝႆႉၼၼ်ႉၵူၺ်း ၼႆၼၼ်ႉၶႃႈ ပီႈၼွင်ႉၶဝ်။ ဢမ်ႇဝႃႈတေပဵၼ် ဝတ်းဝႆႉၵူၼ်းဢၼ်မႃးယူႇသဝ်းထၢင်ႇတၢင်းမိူင်းၸိုင်ႈထႆး ႁိုင်ၼၢၼ်း ႁိုင်ယၢဝ်းမႃးလႆႈ 15 ပီ လုၵ်ႈဢွၼ်ႇဢၼ်တီႈမႃးႁဵၼ်းလိၵ်ႈယဝ်ႉ ၸူးၸၼ်ႉလိၵ်ႈ မီးဝတ်းဝႆႉယဝ်ႉတူဝ်ႈ ၼႆၼၼ်ႉၶႃႈ။ မီးဢူႈမီးမႄႈႁႃႉ ဢမ်ႇၼၼ်ၵေႃႈ ယဝ်ႉတူဝ်ႈၸၼ်ႉလိၵ်ႈ ဢမ်ႇၼၼ်ၵေႃႈ ပဵၼ်ၵူၼ်း คนไร้รากเหง้า ၸဵမ်ၸိူဝ်းၼႆႉၶႃႈၼေႃႈ။ ပီႈၼွင်ႉၶဝ် ဢွၼ်ၵၼ်ၶတ်းၸႂ် ၵႂႃႇယိုၼ်ႈၵႂႃႇယွၼ်းႁဵတ်းဝတ်းဝႆႉၵၼ်လႆႈ ၼႆၼၼ်ႉၶႃႈ။ ၵူၺ်းၵႃႈ ဢမ်ႇၸႂ်ႈဝႃႈ တေလႆႈဝႆႉထႆးၵမ်းလဵဝ်ၶႃႈၼေႃႈ။ ပီႈၼွင်ႉၶဝ် ပိူၼ်ႈၵေႃႈ တေႁဵတ်းၸွမ်းၼင်ႇၶၵ်ႉတွၼ်ႈမၼ်းမီးဝႆႉၼၼ်ႉ တေလႆႈ ใบสถานะต่างด้าวถาวรႁႃႉ ၸဵမ်ၸိူဝ်းၼႆႉၶႃႈ။ မၼ်းၵေႃႈတေမီးထႅင်ႈ ၸိူင်ႉၼင်ႇၼႆၶႃႈၼေႃႈ။ မၢင်ၵေႃႉ လုၵ်ႈဢွၼ်ႇႁမ်ႉ ပေႃႈမႄႈပဵၼ်ၸိူင်ႉႁိုဝ် ႁဵတ်းၸွမ်းပေႃႈမႄႈႁမ်ႉ တေႁဵတ်းၸိူင်ႉႁိုဝ် တေပဵၼ်သၼ်ႇၶျၢတ်ႈၸိူဝ်ႉၶိူဝ်းၵေႃႈ ၸိူင်ႉႁိုဝ်ထႅင်ႈ မၼ်းၵေႃႈယူႇတီႈလၵ်းထၢၼ် ပီႈၼွင်ႉႁဝ်းၶဝ်မီးယဝ်ႉ ထၢမ်ၶႃႈ ၶႃႈတေဢမ်ႇမီးၶေႃႈတွပ်ႇပၼ်ၼႆၶႃႈ။ ပီႈၼွင်ႉၶဝ် ဢဝ်လၵ်းထၢၼ်ငဝ်းႁၢၵ်ႈသၢၵ်ႈသေႇၼၼ်ႉသေ ၵႂႃႇတွင်ႈထၢမ်တီႈလုမ်းၸႄႈဝဵင်းၼႆၼၼ်ႉၶႃႈ။ လုမ်းၸႄႈဝဵင်း ဢၼ်ပိူၼ်ႈဢွၵ်ႇပၼ်ဝတ်းဝႆႉႁဝ်းၶႃႈၼၼ်ႉ တေလီလိူဝ်သေပိူၼ်ႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ၼႆႉၵေႃႈ မႃးၽၢၵ်ႇတွၼ်ႈ ၵဵဝ်ႇၵပ်းလွင်ႈဝတ်းဝႆႉ ၸႃႉၸိူဝ်းဢၼ်ပဵၼ်ဝႆႉႁူဝ် 6 ႁူဝ် 5 ဝႆႉ 6 ဝႆႉ 0 89 ၸဵမ်ၸိူဝ်းၼႆႉၶႃႈၼေႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇပၼ် ယဝ်ႉၵေႃႈ လၢႆလၢႆလုမ်းၸႄႈဝဵင်း လၢႆလၢႆဢွင်ႈတီႈ တွင်ႈထၢမ်ၵႂႃႇတီႈ ပူႇၵႄႇပူႇၵၢင်ႉဝၢၼ်ႈ ပိူၼ်ႈဝႃႈ ၶၵ်ႉတွၼ်ႈႁဝ်းၶႃႈ ႁဝ်းၶႃႈတေထိုင်ၶိဝ်းဢၼ်လႂ် ႁဝ်းၶႃႈထုၵ်ႇလီလႆႈႁဵတ်းၸိူင်ႉႁိုဝ် တွင်ႈထၢမ်ၵႂႃႇလႆႈတီႈၼၼ်ႈ ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ပေႃးပႆႇယဝ်ႉၸၼ်ႉလိၵ်ႈၶႃႈလူး ၸွင်ႇလႆႈ ဢၼ်ၼႆႉလူဝ်ႇလႆႈတူၺ်းဝႃႈ ၶဝ်ႈမႃးမိူင်းထႆး မိူဝ်ႈပီလႂ် ၸွင်ႇမႅၼ်ႈၸွမ်းၼင်ႇ ပၵ်းပိူင်မတိ ครม. ပိူၼ်ႈတမ်းဝၢင်းဝႆႉႁႃႉ ဢူႈတင်းမႄႈပဵၼ်ၸိူဝ်ႉၶိူဝ်းဢီႈသင် ၶဝ်ႈမႃးမိူဝ်ႈလႂ် ႁဵတ်းၸိူင်ႉၼႆၶႃႈ။ ထၢမ်ၶႃႈၼႆႉၼႆ မၢင်ၵေႃႉဢမ်ႇယဝ်ႉၸၼ်ႉလိၵ်ႈၵေႃႈလႆႈၶႃႈၼေႃႈ။ ၵူၺ်းၵႃႈဝႃႈ လူဝ်ႇလႆႈတူၺ်းဝႃႈ ယူႇဝႆႉမိူင်းထႆးႁိုင်ယၢဝ်းလႄႈၵေႃႈ ဝတ်းဝႆႉၼၼ်ႉ တေဢမ်ႇပဵၼ်ဝႃႈ ติดชาติพันธุ์อื่นๆ ชนกลุ่มน้อยอื่นๆ ၸဵမ်ၸိူဝ်းၼႆႉ တေဢမ်ႇမီးၼၼ်ႉၶႃႈၼေႃႈ။ မၼ်းၵေႃႈတေမီး လွၵ်းလၢႆးမၼ်းထႅင်ႈ တင်းၼမ်တင်းလၢႆ ယွၼ်ႉပိူဝ်ႈၼၼ်လႄႈ သင်ၸိူဝ်ႉဝႃႈ မီးဝႆႉဝတ်း 10 ပီ ၼႆၵေႃႈ မီးဢူႈမီးမႄႈဝႆႉမိူင်းထႆး ဢမ်ႇသုတ်းၸၼ်ႉလိၵ်ႈ ဢဝ်ၵႂႃႇတြူတ်ႇ DNA ၵႂႃႇတူၺ်းဝႃႈ ပဵၼ်ဢူႈပဵၼ်မႄႈၵၼ်တႄႉ ယူႇၵိူတ်ႇတၢင်းမိူင်းၸိုင်ႈထႆး ၸိူင်ႉႁိုဝ်မီးႁိုဝ်ၼႆၵေႃႈ ပိူၼ်ႈၵေႃႈတေလႆႈဢူၼ်းသၼ်ႇၶျၢတ်ႈပၼ်ယူႇၼႆၼၼ်ႉၶႃႈ ပီႈပီႈၼွင်ႉၼွင်ႉႁဝ်းၶဝ်။ ယဝ်ႉၵေႃႈ ပေႃးထၢမ်ဝႃႈ ပိူၼ်ႈတေႁဵတ်းမိူဝ်ႈလႂ် ယဝ်ႉမိူဝ်ႈလႂ်ၼႆၶႃႈၼေႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ပီႈၼွင်ႉႁဝ်းၶဝ် လူဝ်ႇလႆႈတွင်ႈထၢမ်တီႈလုမ်းၸႄႈဝဵင်း တီႈဢမ်းၽိူဝ်း ပူႇၵႄႇပူႇၵၢင်ႉဝၢၼ်ႈႁဝ်းၶဝ်ၼၼ်ႉၼႆၶႃႈ။ ပီႈပီႈၼွင်ႉၼွင်ႉႁဝ်းၶဝ်ၵေႃႈထၢမ် ၼၼ်ႉၵေႃႈ ၵပ်းသိုပ်ႇမိူဝ်းၵႃႈလႆႈ တီႈပူႇၵႄႇပူႇၵၢင်ႉ ၽူႈၸွႆႈ ၸိူင်ႉၼႆၶႃႈၼေႃႈ ဝႃႈ တီႈႁဝ်းၶႃႈၼၼ်ႉ ပိူၼ်ႈႁဵတ်းထိုင်ၸိူင်ႉႁိုဝ်ၸိူင်ႉႁိုဝ် ႁႂ်ႈဢွၼ်ၵၼ်ႁဵတ်းႁႂ်ႈၶိုတ်းတၼ်း ၼႂ်းၶၢဝ်းတၢင်းၼႆႉၼႆၶႃႈၼေႃႈ။ ပေႃးဢမ်ႇႁဵတ်းၶိုတ်းတၼ်းၼႆၼႆၵေႃႈ ၸွင်ႇၸႂ်ႈ ဢမ်ႇထုၵ်ႇၼႆႉဝႃႈ။ ၸၢႆးထီးသႅင် ၸွင်ႇၸႂ်ႈၶႃႈႁိုဝ်။ ၸႂ်ႈ ဢမ်ႇၸႂ်ႈ တေဢမ်ႇႁူႉ ပိုတ်ႇလႃႈ။ မီးလႂ်ၵေႃႈ ဢမ်ႇႁူႉ ႁႃၵေႃႈဢမ်ႇႁၼ်။ ဢမ်ႇထုၵ်ႇၼႆႉဝႃႈ။ ႁႃဢမ်ႇႁၼ်ၶႃႈ ပီႈၼွင်ႉႁဝ်းၶဝ်။ ၽဵင်းၵႂၢမ်းၵေႃႈ ႁႃဢမ်ႇႁၼ်၊ ၶေႃႈၵႂၢမ်းၵေႃႈ ဢၢၼ်ႇဢမ်ႇတၼ်းၶိုတ်း တွၼ်ႈတႃႇပီႈၼွင်ႉၶဝ်။ တႅမ်ႈမႃးလီလီၶႃႈ လိၵ်ႈထႆး ပီႈၼွင်ႉႁဝ်းၶဝ်ၼၼ်ႉၶႃႈၼေႃႈ။ ၶႃႈဢၢၼ်ႇၼေႃႈ ၶႃႈၵေႃႈၵႂၢင်ၶႃႈၼေႃႈ။ ပေႃးဢၢၼ်ႇၵႂၢင် မၢင်ဢၼ်မႃး မၼ်းဢၢၼ်ႇဢွၵ်ႇမႃးယဝ်ႉ မၼ်းၵေႃႈဢမ်ႇပွင်ႇၸႂ်ၵၼ်ၼၼ်ႉၶႃႈ။ ဢမ်ႇပွင်ႇၸႂ်ၵၼ်ယဝ်ႉ မၼ်းတေႁႃယၢပ်ႇၶႃႈၼေႃႈ။ ၽႆးၵေႃႈမွတ်ႇယဝ်ႉၶႃႈ တေႃႈလဵဝ်ၼႆႉ ၼႅတ်ႉတေမႃးဢမ်ႇမႃးတႄႉၵေႃႈ ဢမ်ႇႁူႉၶႃႈၼႆႉၼႃႇ။ ဢူဝ်ႈ ၽဵင်းၵႂၢမ်းၵေႃႈဢမ်ႇႁၼ် ႁႃယၢပ်ႇတႄႉတႄႉၼႆၼၼ်ႉၶႃႈ။ တွၼ်ႈတႃႇၽဵင်းၵႂၢမ်း ဢၼ်ပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃး ၸဵမ်ၸိူဝ်းၼႆႉၶႃႈၼေႃႈ။ မီးလႂ်ၼႆၼႆၶႃႈ ႁႃဢမ်ႇပႆႇႁၼ်ၶႃႈၼေႃႈ။ ဢဝ်ၽဵင်းၵႂၢမ်းတၢင်ႇဢၼ်ၵွၼ်ႇၼႃႇ ပီႈၼွင်ႉႁဝ်းၶဝ်ၶႃႈ။ ဢဝ်ၽဵင်းၵႂၢမ်းတၢင်ႇႁူဝ် ၽၢၵ်ႇတွၼ်ႈတိုဝ်းထိုင် ပီႈၼွင်ႉႁဝ်းၶဝ်ၵွၼ်ႇ ၼႆၼၼ်ႉၶႃႈၼႃႇ။ ႁူင်းယႃသုၼ်ၼႆႉ တေလင်ဢၼ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈၼႆ ၶႃႈၵေႃႈတေလၵ်ႉထၢႆႇဝႆႉၼႆ။ ပေႃးမိူဝ်ႈလႂ်မၼ်းလၢတ်ႈ ပေႃးလၢတ်ႈၶဝ်ယဝ်ႉ ပီႈယႃႇပေသႅင်ၶိဝ်း ပေႃးလၢတ်ႈယဝ်ႉ ဢမ်ႇပေသူၼ်ၸႂ်ၼႆတႄႉ ၶႃႈတေႁႆႈၵမ်းလဵဝ်ႁႂ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ လွင်ႈၶၢဝ်းယၢမ်း ၽႂ်ၵေႃႈမီး ၽႂ်ၵေႃႈႁိူဝ်ႉ ၽႂ်ၵေႃႈၶႂ်ႈႁႂ်ႈမၼ်းယဝ်ႉတူဝ်ႈၽႂ် ၵွပ်ႈပိူဝ်ႈၼၼ်လႄႈ ပိူၼ်ႈၸင်ႇၵွႆႈၵႂႃႇတေႃႇၶိဝ်း ၵႂႃႇတေႃႇထႅဝ်ၼၼ်ႉၶႃႈ ပီႈၼွင်ႉၶဝ် ၵႂႃႇတေႃႇထႅဝ်ၼၼ်ႉ တွၼ်ႈတႃႇတေႁဵတ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ယႃႇပေပဵၼ်ၵူၼ်းႁၼ်ပုၼ်ႈသုၼ်ႇတူဝ် ၼႃႇၽႅဝ်ၼႆၼၼ်ႉၶႃႈ။ ယွၼ်းၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ် ၸိူင်ႉၼင်ႇၼႆၸွမ်းၼႆၶႃႈ။ ယူႇမႄႈၸႅမ်ႇထွမ်ႇယူႇၶႃႈ ယူႇႁၢတ်ႇယႂ်ႇထွမ်ႇယူႇၶႃႈ ယူႇလၢႆတီႈလၢႆတၢင်းထွမ်ႇၵေႃႈ ယိၼ်းၸူမ်း ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ တီႈဢဝ်ၶၢဝ်းယၢမ်းမီးၵႃႈၶၼ် မႃးထွမ်ႇၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈတႃႇသေႇၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ပီႈၼွင်ႉၶဝ် ယွၼ်းၽဵင်းၵႂၢမ်းၵၼ်ၶဝ်ႈမႃးႁႃၵေႃႈ ဢမ်ႇပႆႇတၼ်းၶိုတ်းၶႃႈ တေႁဵတ်းၸိူင်ႉႁိုဝ်လီၶႃႈၼႆႉ ႁႃၵေႃႈဢမ်ႇပႆႇတၼ်းႁၼ်ၶႃႈၼေႃႈ။ တေႁဵတ်းၸိူင်ႉႁိုဝ်လီၼႆၶႃႈ ပီႈၼွင်ႉၶဝ် ၸွႆႈလၢတ်ႈပၼ်ဢိတ်းၼိုင်ႈၶႃႈလူး။ မၢင်ပွၵ်ႈမၢင်လႂ် မႃးၽဵင်းၵႂၢမ်းၼႆႉၵေႃႈ မၼ်းႁႃယၢပ်ႇၼႅၼ်ႈၶႃႈဢေႃႈ။ မိူဝ်ႈဢမ်ႇႁႃ သမ်ႉႁၼ်၊ မိူဝ်ႈၶႂ်ႈႁႃ ၶႂ်ႈထူပ်း ဢမ်ႇႁၼ်ၶႃႈ ပီႈၼွင်ႉၶဝ်။ မၼ်းၵႃႈလွင်ႈလဵဝ်ၵူၺ်းၼႆၶႃႈၼေႃႈ။ မီးၵူႈဢၼ်ယဝ်ႉၼႆၶႃႈ။ ယူႇမိူင်းတႆးသေ ထွမ်ႇယူႇၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ ပီႈၼွင်ႉႁဝ်းၶဝ်။ ႁႃၵႂၢမ်းပီႈၸၢႆးထီးသႅင်ၶႃႈၼေႃႈ။ သိုပ်ႇထွမ်ႇတူၺ်းၶႃႈ ဢမ်ႇထုၵ်ႇၺႃးၶႃႈ။ ဢွၵ်ႇသဵင်လႄႈ။ หรือว่าเน็ตไม่ดี တွပ်ႇဢမ်ႇထဵင်ၵေႃႈ ၸႂ်ႁၼ်ၸႂ်ႁၵ်ႉၵၼ် ဢမ်ႇဢွၵ်ႇပဵၼ်ၵႂၢမ်းပွင်ၶေႃႈမႃး။ ၵေႃႉသၢႆတွၼ်ႈမႃးၵေႃႈ တႃႇဢုပ်ႇတေႃႇၼႃႈၼႆၵေႃႈ ယိင်ႈသမ်ႉဝႃႈဢမ်ႇမီးလႄႈ ႁႃၼႆႉမၼ်းတိုၼ်းဢမ်ႇထၵ်းၺႃးဢိူဝ်ႈ၊ ႁႃၼႆႉမၼ်းတိုၼ်းဢမ်ႇထၵ်းၺႃးဢိူဝ်ႈ။ မွၵ်ႇဢွၼ်ႇဢၼ်ႁူင်ယၢမ်း ဢမ်ႇပႆႇႁွမ်ၼၼ်ႉ၊ မၢၵ်ႇဢွၼ်ႇဢၼ်ၼဝ်ႈယၢမ်း ဢမ်ႇပႆႇဝၢၼ်ၼၼ်ႉ ပဵၼ်သူလႄႈပဵၼ်ႁဝ်းယဝ်ႉၼေႃႈ။ ဢၼ်ဢမ်ႇထၢင်ႇပဵၼ်ၼၼ်ႉ ဢၼ်ဢမ်ႇၶႂ်ႈထူပ်းၼၼ်ႉ လိူၵ်ႈလိူၵ်ႈသမ်ႉၵႆလႄႈပဵၼ်မႃး။ ပေႃးႁၵ်ႉပူၼ်ႉတီႈၵေႃႈ ဢမ်ႇသၢင်ႇထုၵ်ႇမိူၼ်ႁႃၺႃး တၢင်းလူင်တၢင်းၽၢတ်ႇၵူၺ်းလႄႈ ဢမ်ႇပွႆႇဢမ်ႇၽၢတ်ႇသေ ၵွတ်ႇယူႇၵႄႈဢူၵ်းၵေႃႈ ၶိုၵ်ႉတေၸၢင်ႈသီၸၢင်ႈၸၼ်ဝႆႉ။ တူၵ်းၵမ်ႁႃယဝ်ႉလူး ယႃႇၸႂ်ဢဝ်လၢႆ ၵမ်းၼႆႉတႄႉၵေႃႈ ယႃႇမၼ်းလႃႈ။ ႁႃၼႆႉမၼ်းတိုၼ်းဢမ်ႇထၵ်းၺႃးဢိူဝ်ႈ၊ ႁႃၼႆႉမၼ်းတိုၼ်းဢမ်ႇထၵ်းၺႃးဢိူဝ်ႈ။ မွၵ်ႇဢွၼ်ႇဢၼ်ႁူင်ယၢမ်း ဢမ်ႇပႆႇႁွမ်ၼၼ်ႉ၊ မၢၵ်ႇဢွၼ်ႇဢၼ်ၼဝ်ႈယၢမ်း ဢမ်ႇပႆႇဝၢၼ်ၼၼ်ႉ ပဵၼ်သူလႄႈပဵၼ်ႁဝ်းယဝ်ႉၼေႃႈ။ ပၢၼ်ဢွၼ်မိူဝ်ႈၽွင်းၼၼ်ႉ ယူႇသူလႄႈႁဝ်းဢမ်ႇႁူမ်ႈမႃး ၵေႃႉၸၢႆးတွၼ်ႈႁၵ်ႉၵေႃႈ တႃႇၵႂႃႇၽၢႆႇၼႃႈၼႆႉ ၵေႃႉယိင်းသမ်ႉမႃးပႆတၼ်းၼႆႉ ဢမ်ႇတွပ်ႇဢမ်ႇထဵင်ၵေႃႈ ၸႂ်ႁၼ်ၸႂ်ႁၵ်ႉၵၼ် ဢမ်ႇဢွၵ်ႇပဵၼ်ၵႂၢမ်းပွင်ၶေႃႈမႃး ၵေႃႉၸၢႆးတွၼ်ႈမႃးၵေႃႈ တႃႇဢုပ်ႇတေႃႇၼႃႈၼႆႉ ၵေႃႉယိင်းသမ်ႉမႃးဢမ်ႇမီးလႄႈ။ ၶၢဝ်းယၢမ်းမူတ်းသဵင်ႈယဝ်ႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉၶဝ် တေယွၼ်းၽၢတ်ႇယၢၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇၶႃႈဢေႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈ ဢမ်ႇဝႃႈတေထွမ်ႇတၢင်းတီႈ ႁူင်းပွႆႇသဵင် AM 1476 ၵီႇလူဝ်ႇႁၢတ်ႉ လႄႈ ထွမ်ႇတၢင်း AM 549 လမ်းပၢင်းၶႃႈၼေႃႈ။ မိူဝ်ႈၼႆႉ ၽၢတ်ႇယၢၼ်ပီႈၼွင်ႉၶဝ် မိူဝ်းၵႂႃႇၵွၼ်ႇယဝ်ႉၶႃႈ။ ၸင်ႇၶိုၼ်းထူပ်းၵၼ်ထႅင်ႈၵမ်းၼိုင်ႈၶႃႈ။ မွၼ်းမွၼ်းၶႃႈ ၶွပ်ႈၸႂ်ၶႃႈ။ တႃႇဢုပ်ႇတေႃႇၼႃႈၼႆႉ ၵေႃႉယိင်းသမ်ႉမႃးဢမ်ႇမီးလႄႈ ႁႃၼႆႉမၼ်းတိုၼ်းဢမ်ႇထိုၵ်ႉၺႃးဢိူဝ်ႈ ႁႃၼႆႉမၼ်းတိုၼ်းဢမ်ႇထိုၵ်ႉၺႃးဢိူဝ်ႈ ပွၵ်ႈဢွၼ်ႇဢၼ်ႁူင်းယၢမ်းဢမ်ႇပႆႇႁွမ်ၼၼ်ႉ မၢၵ်ႇဢွၼ်ႇဢၼ်ၼဝ်ႈယၢမ်းဢမ်ႇပႆႇဝၢၼ်ၼၼ်ႉ ပဵၼ်သူလႄႈပဵၼ်ႁဝ်းယဝ်ႉၼေႃႈ။ ยุทธพร บานเย็นครับ รัฐมนตรีว่า